สวัสดีปีใหม่ မႂ်ႇသုင်ပီမႂ်ႇၶႃႈ မႂ်ႇသုင်ၶႃႈ။ မႂ်ႇသုင်ပီမႂ်ႇၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်ၶေႃႈၵႂၢမ်း ၶူးသွၼ် ၶူင်ႇၸိူဝ်း သီႇၶေႃႈ မႃးလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ၵဵပ်းၵႂႃႇပဵၼ် တွၼ်ႈသွၼ် ပဵၼ်တၢင်းႁူႉၵႅမ်တူဝ်။ မိူဝ်ႈၵူႈပွၵ်ႈၼႆႉ ပဵၼ်ၶူးသွၼ် လႆႈၵႂႃႇသွၼ် ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ လႆႈၵႂႃႇဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ၵႂႃႇသွၼ်လိၵ်ႈ။ မီးတႆးၵေႃႉ မီးတပႄး ၸွမ်းၵႂႃႇပဵၼ်ၽုင်ပဵၼ်ၽုင်။ ၵမ်းၼႆႉ မီးဝၼ်းၼိုင်ႈ ၶူးသွၼ် ၶူင်ႇၸိူဝ်း လႆႈႁွတ်ႈၵႂႃႇတီႈဝၢၼ်ႈၼိုင်ႈ။ ဝၢၼ်ႈၼၼ်ႉ ဢမ်ႇပႆႇယၢမ်ႈၵႂႃႇသေပွၵ်ႈ။ ၵူၼ်းၵေႃႈၵိုၼ်း လုၵ်ႈဢွၼ်ႇၵေႃႈၼမ် ၵူၼ်းဝၢၼ်ႈၵေႃႈၼမ်။ ၵူၺ်းၵႃႈ ပႆႇတၼ်းၶဝ်ႈဝၢၼ်ႈ ပႆႇတၼ်းၶဝ်ႈဝၢၼ်ႈ ၵူၼ်းဝၢၼ်ႈ ပႃးလႅဝ်း ပႃးၶွၼ်ႉ ပႃးၵၢင်ႇ မႃးဝႅင်းမႃးဝႅတ်ႉ။ ၵူၼ်းဝၢၼ်ႈထၢင်ႇဝႃႈ ၶူးသွၼ်ၼႆႉ ပဵၼ်ၵူၼ်းဢမ်ႇလီ၊ ၶူးသွၼ်ၼႆႉ ပဵၼ်ၵူၼ်းႁၢႆႉ။ ၶဝ်ႈၸႂ်ၽိတ်း ၸိူင်ႉၼၼ်သေလႄႈ မႃးဝႅင်းဝႆႉ။ မိူဝ်ႈၵူၼ်းဝၢၼ်ႈၵူၼ်းၼႃး ၽွမ်ႉၵၼ်ပႃး ၶွၼ်ႉ ပႃးမႆႉ ပႃးၵၢင်ႇ မႃးဝႅင်းဝႆႉ ၸုမ်းၶူးသွၼ် လႄႈ တပႄးၵေႃႈ တပႄး လၢႆလၢႆၵေႃႉၵေႃႈ တူၵ်းၸႂ် ၼႃႈႁႅင်ႈ ၼႃႈ တူၵ်းၸႂ်ၼႃႈႁႅင်ႈ။ ၵမ်းၼႆႉ ၶူးသွၼ်ၸင်ႇ ဢွၵ်ႇမႃးတၢင်းၼႃႈ လုၵ်ႈၼွင်ႉတပႄး ယဝ်ႉၵေႃႈ မႃးလၢတ်ႈဝႃႈ ၵူႈၵေႃႉ ယႃႇပေၵူဝ်၊ ၵူႈၵေႃႉ ႁႂ်ႈထွမ်ႇၵႂၢမ်းဢၼ်ႁဝ်းလၢတ်ႈၼႆႉ ႁႂ်ႈထွမ်ႇလီလီ ၶေႃႈၵႂၢမ်းဢၼ်ႁဝ်းလၢတ်ႈၼႆႉ ၵူႈၵေႃႉ ယႃႇပေၵူဝ် ဢမ်ႇလူဝ်ႇၵူဝ် ဝႃႈၸိူင်ႉၼႆ။ ၵမ်းၼႆႉ မီးၵူၼ်းၵေႃႉၼိုင်ႈ ထၢမ်ဝႃႈ ၶူးသွၼ်ဢမ်ႇၵူဝ်ႁႃႉ၊ ၵူၼ်းဝၢၼ်ႈ ၼမ်တႄႉၼမ်ဝႃႈ ၵူၼ်းဝၢၼ်ႈၶဝ် ၽွမ်ႉၵၼ် ပႃးၶွၼ်ႉ ပႃးမႆႉ ပႃးၵၢင်ႇ မႃးဝႅင်းႁဝ်း မႃးဝႅတ်ႉႁဝ်းဝႆႉၸိူင်ႉၼႆၼႆႉ ၶူးႁဝ်းဢမ်ႇၵူဝ်ႁႃႉ ဝႃႈၸိူင်ႉၼႆ။ ၵမ်းၼႆႉ ၶူးသွၼ်ၵေႃႈဝႃႈ ဢိူဝ်ႈ ၸႂ်ႈ ယႃႇပေၵူဝ်။ ၵူၼ်းဢၼ်ပဵၼ်တမ်ႇငႃႇ ႁႃပႃ ပေႃးၶဝ်လူင်းႁွတ်ႈၼႂ်းၼမ်ႉဢႃႉ ၶဝ်ဢမ်ႇတွၼ်ႉဝူၼ်ႉဝႃႈ ၵူဝ်ငိူၵ်ႈမႃးၵိၼ်၊ ၶဝ်ဢမ်ႇတွၼ်ႉဝူၼ်ႉဝႃႈ ၵူဝ်ငိူၵ်ႈမႃးၵိၼ်။ ဢၼ်ၼၼ်ႉပဵၼ်ၼမ်ႉၵတ်ႉ ၵူၼ်းႁႃပႃၶဝ်ဢေႃႈ။ ၵူၼ်းႁႃပႃၼႆႉ ပေႃးၶဝ်လူင်းႁွတ်ႈၼႂ်းၼမ်ႉဢႃႉ ၶဝ်ႁတ်းႁၢၼ်ဢေႃႈ။ ၶဝ်ဢမ်ႇဝူၼ်ႉဝႃႈၵူဝ်၊ ၶဝ်ဢမ်ႇဝူၼ်ႉဝႃႈ ၵူဝ်ၺႃးငိူၵ်ႈ ၵူဝ်ၺႃးငိူၵ်ႈမႃးၵိၼ်ၼိူဝ်ႉၶဝ်ၼႆ ၶဝ်ဢမ်ႇဝူၼ်ႉႁႂ်ႈပွၵ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်မီးတၢင်းႁတ်းႁၢၼ် ၶဝ်ၸင်ႇပဵၼ်ၵူၼ်းႁႃပႃ လႆႈၵိၼ်ပႃဢေႃႈ။ ၵမ်းၼႆႉ ၵူၼ်းဢၼ်ပဵၼ်မူးသိူဝ်း ႁႃယိုဝ်း မူ ႁႃယိုဝ်းတူဝ်ထိူၼ်ႇတူဝ်ၶိူဝ်း။ ၵူၼ်းဢၼ်ၶဝ်ႈထိူၼ်ႇ ပိူၼ်ႈႁွင်ႉဝႃႈ မူသိူဝ်းၼႆႉ ပေႃးၶဝ်ၵႂႃႇႁွတ်ႈၼႂ်းထိူၼ်ႇယဝ်ႉ ၶဝ်ဢမ်ႇၵူဝ်သိူဝ် ၶဝ်ဢမ်ႇၵူဝ်သင်သေ ၵွပ်ႈပိူဝ်ႈၶဝ်ဢမ်ႇဝူၼ်ႉၵူဝ်လွင်ႈၵူဝ်သိူဝ် ၶဝ်ဢမ်ႇဝူၼ်ႉလွင်ႈၵူဝ်သင်သေလႄႈ ၶဝ်မီးတၢင်းႁတ်းႁၢၼ် ၵႂႃႇၼွၼ်းၼႂ်းထိူၼ်ႇ ႁႃၵိၼ်ၼိူဝ်ႉၼႂ်းထိူၼ်ႇလႆႈဢေႃႈ။ ၶေႃႈထီႉသၢမ် ၵူၼ်းဢၼ်ၵႂႃႇတိုၵ်းသိုၵ်း လႆႈယူႇၼႂ်းပၢင်တိုၵ်း မိူဝ်ႈၶဝ်ၶဝ်ႈယူႇၼႂ်းပွႆးတိုၵ်းၼၼ်ႉ ၵူၼ်းႁတ်းႁၢၼ်ဢၼ်ဝႃႈၼၼ်ႉ ၶဝ်ဢမ်ႇၵူဝ်ႁွၵ်ႇ ၶဝ်ဢမ်ႇၵူဝ်လႅဝ်း ၶဝ်ဢမ်ႇၵူဝ်ၵၢင်ႇ ၶဝ်ဢမ်ႇၵူဝ်မၢၵ်ႇၵွင်ႈ ၶဝ်ဢမ်ႇၵူဝ်ဢမျွၵ်ႈ ၵွပ်ႈပိူဝ်ႈၶဝ်မီးတၢင်းႁတ်းႁၢၼ် ၸိူင်ႉၼၼ်လႄႈ ၶဝ်ၸင်ႇပဵၼ်ၽူႈဢွင်ႇပေႉၼႂ်းပၢင်တိုၵ်းဢေႃႈ။ ၶေႃႈထီႉသီႇ ၵူၼ်းႁဝ်း ပေႃးဝႃႈ တူၵ်းယူႇၼႂ်းၵႄႈပၼ်ႁႃ ပၼ်ႁႃႁွပ်ႈတူဝ်ပေႃးၼႆ ယႃႇပေၵူဝ် ယႃႇပေသၼ်ႇ ယႃႇပေၵူဝ် ယႃႇပေသၼ်ႇ ယႃႇပေၸႂ်ပိူင်ႈ လူဝ်ႇလႆႈတင်ႈသတိ တင်ႈသမႃႇထိ ၸႂ်ႉၺၢၼ်ႇပိၺ်ႇၺႃႇ ၸႂ်ႉသတိပိၺ်ႇၺႃႇလီလီ ၸႂ်ႉသတိပိၺ်ႇၺႃႇသေ ၵႄႈၶႆလူၺ်ႈ လၢႆးၺၢၼ်ႇပိၺ်ႇၺႃႇ ၵူႈမဵဝ်း မၼ်းမီးလွင်ႈတၢင်းမၼ်း ၵူႈမဵဝ်း မၼ်းမီးတၢင်းဢွၵ်ႇယူႇ။ ဢၼ်ၼႆႉပဵၼ်ၶူးသွၼ် ၶူးသွၼ် ၶူင်ၸိုဝ်ႇ လၢတ်ႈၼႄတပႄးမၼ်း ၶေႃႈၵႂၢမ်းသီႇၶေႃႈ ၶႃႈၵေႃႈဢဝ်မႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ပဵၼ်ၶေႃႈၵႂၢမ်းမီးၵႃႈမီးၶၼ် ပေႃးဝႃႈ ႁဝ်းမေႃထွမ်ႇ ႁဝ်းမေႃၵဵပ်းၵႂႃႇၸႂ်ႉတိုဝ်း ပေႃးၼႆ ယူႇၵပ်းတူဝ်ႁဝ်း လႆႈတေႃႇၸူဝ်ႈတေႃႇပၢၼ်ၶႃႈ။ ပိၺ်ႇၺႃႇတၢင်းႁူႉၼႆႉ ပွင်ႇၸႂ်ယူႇၶႃႈၼေႃႈ၊ ပွင်ႇၸႂ်လႅင်းၸႂ်ၼေႃႈ။ ၶူးသွၼ် ၵႂႃႇသွၼ်လိၵ်ႈဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ၊ မိူဝ်ႈတေၶဝ်ႈဝၢၼ်ႈ ၺႃးၵူၼ်းဝၢၼ်ႈမႃးဝႅတ်ႉမႃးဝႅင်း ၵွပ်ႈပိူဝ်ႈၶဝ်ႈၸႂ်ၽိတ်း ထၢင်ႇဝႃႈၶူးသွၼ်ပဵၼ်ၵူၼ်းႁၢႆႉ ၼႆလႄႈ မိူဝ်ႈၼၼ်ႉၶူးသွၼ်ၸင်ႇသွၼ်တပႄးမၼ်းဝႃႈ ယႃႇပေၵူဝ် ထွမ်ႇႁဝ်းသပ်းလႅင်းလီလီ ၵူၺ်းလႃႈ ၼႃႈ။ မီးသီႇၶေႃႈၼႆၶႃႈ၊ မီးသီႇၶေႃႈ။ ၶႃႈတေၶိုၼ်းသမ်ႉထႅင်ႈၵမ်း ပေႃးဝႃႈၶႃႈၵျိူၵ်ႈ ၼႃႈ၊ ပေႃးဝႃႈၶႃႈၵျိူၵ်ႈ ၶႃႈတေၶိုၼ်းသမ်ႉထႅင်ႈၵမ်း။ ၶေႃႈထီႉၼိုင်ႈ ၵူၼ်းႁႃပႃၼႂ်းၼမ်ႉ ၶဝ်ဢမ်ႇတွၼ်ႉၵူဝ်ငိူၵ်ႈ လႄႈ ၶဝ်ပဵၼ်ၽူႈႁတ်းႁၢၼ် ႁႃပႃၵိၼ်။ ၶေႃႈထီႉသွင် ၵူၼ်းၶဝ်ႈထိူၼ်ႇ ႁႃယိုဝ်းၵိၼ် တူဝ်ထိူၼ်ႇ တူဝ်ၶိူဝ်းၼႆႉ ပေႃးၶဝ်ၶဝ်ႈထိူၼ်ႇယဝ်ႉ ၶဝ်တိုၼ်းဢမ်ႇၵူဝ်သိူဝ် ၶဝ်ဢမ်ႇၵူဝ်သင်သေ ၶဝ်ပဵၼ်ၽူႈႁတ်းႁၢၼ် ႁႃၵိၼ်တူဝ်ထိူၼ်ႇလႆႈ။ ၶေႃႈထီႉသၢမ် ၵူၼ်းဢၼ်ယူႇၼႂ်းၵႄႈပၢင်တိုၵ်း ၶဝ်ဢမ်ႇတွၼ်ႉဝူၼ်ႉၵူဝ် လွင်ႈႁွၵ်ႇ လွင်ႈလႅဝ်း လွင်ႈၵွင်ႈ လွင်ႈၵၢင်ႇ၊ ၶဝ်ဢမ်ႇတွၼ်ႉဝူၼ်ႉလွင်ႈၵူဝ် လႄႈ ၶဝ်ပဵၼ်ၽူႈႁတ်းႁၢၼ် လႆႈဢွင်ႇပေႉၼႂ်းပၢင်တိုၵ်း။ ၶေႃႈထီႉသီႇ မိူဝ်ႈတူၵ်းယူႇၼႂ်းပၼ်ႁႃ ႁွပ်ႈတူဝ်ပေႃးၼႆ ယႃႇပေသၼ်ႇ ယႃႇပေၵူဝ်၊ လူဝ်ႇလႆႈၸႂ်ၼိမ် ၸႂ်ယဵၼ် လႄႈ မီးသတိပိၺ်ႇၺႃႇ ၵႄႈၶႆလူၺ်ႈၺၢၼ်ႇပိၺ်ႇၺႃႇ။ ဢီႈသင်ၵေႃႈ မၼ်းမီးလွင်ႈမီးတၢင်းမၼ်း၊ ဢီႈသင်ၵေႃႈ မၼ်းမီးတၢင်းဢွၵ်ႇ ၼႃႈၶႃႈ။ မီးသီႇၶေႃႈ ပဵၼ်ၶေႃႈၵႂၢမ်း ၶႅမ်ႉၶႅမ်ႉ။ ၶူးသွၼ် ၶူင်ႇၸိုဝ်ႈၼႆႉ မီးၼမ်ၼႃႇၶႃႈ ၵႂၢမ်းသွၼ်ၼႃႇ ၵႂၢမ်းသွၼ်ဢၼ်လီမီးၼမ်ၼႃႇ။ ပေႃးႁဝ်းမီးၶၢဝ်းယၢမ်း လဵပ်ႈႁဵၼ်း လႄႈၵေႃႈထွမ်ႇၼမ်ၼမ် ဢဝ်မႃးၸႂ်ႉတိုဝ်း ၼႂ်းၸၢတ်ႈပၢၼ် ၸႂ်ႉလႆႈၶႃႈ ၶႅမ်ႉဢဝ်။ လႄႈၵေႃႈ ၶႃႈၵေႃႈဢဝ်ၶေႃႈၵႂၢမ်းသီႇၶေႃႈမႃးတွၼ်ႈ မႂ်ႇသုင်ပီမႂ်ႇၶႃႈၼေႃႈ။ ၵမ်းၼႆႉတႄႉ တိုၵ်ႉၸဝ်ႉၼေႃႈ ပေႃးၽႂ်ၶႂ်ႈထၢမ်သင်ၵေႃႈ ထၢမ်လႆႈၶႃႈၼႃႈ။ ပေႃးႁဝ်းထၢမ်ၵၼ် ႁဝ်းၸင်ႇတေႁူႉတီႈပွင်ႇမၼ်း။ ပေႃးႁဝ်းဢမ်ႇထၢမ်ၵၼ် ႁဝ်းဢမ်ႇႁူႉတီႈပွင်ႇမၼ်း။ ပေႃးႁဝ်းဢုပ်ႇၵၼ် ႁဝ်းၸင်ႇၵွႆႈလႅင်းၸႂ်။ ပေႃးႁဝ်းဢမ်ႇလႆႈဢုပ်ႇၵၼ် ႁဝ်းၵေႃႈဢမ်ႇမီးတၢင်းလႅင်းၸႂ်။ ၶႂ်ႈထၢမ်မႃးသင်ၵေႃႈ ထၢမ်လႆႈၶႃႈ။ မီးၽႂ်ထၢမ်ၵေႃႈ ၶႃႈတေဢၢၼ်ႇ ဢၼ်ၶႃႈတႅမ်ႈဝႆႉ ၵူၼ်းၵေႃႉၼိုင်ႈ ပၼ်ၽွၼ်းပီမႂ်ႇၼႆႉ ၶႃႈတေဢၢၼ်ႇ ၶေႃႈၵႂၢမ်းဢၼ်မၼ်းတႅမ်ႈ ၽေႃးပၼ်ၽွၼ်းပီမႂ်ႇၼႃႇ ၶႃႈတႅမ်ႈပဵၼ်ၵႂၢမ်းတႆးဝႆႉ ၶႃႈတေဢၢၼ်ႇၼႃႇ။ ၵူၼ်းၵေႃႉၼႆႉ ၵိူတ်ႇဝၼ်းသဝ် ဢသၢၵ်ႈ 36 ၵိုတ်းသီႇၼေႃႈ ၼိုင်ႈ သွင် သၢမ် သီႇ ပီၼႆႉတႄႉ ဢမ်ႇပေႃးလီၵူၺ်း 36 ၵေႃႈဢမ်ႇပေႃးလီ 37 ၵေႃႈဢမ်ႇပေႃးလီ ပေႃးဝႃႈ 36 ၼႆႉ ၵႂႃႇတူၵ်းၼႂ်းၵဵဝ်ႇသွၵ်ႈၵျႃႇ သွၵ်ႈၵျႃႇတင်းၸၼီႇၼႆႉ ၶဝ်ဢမ်ႇမႅၼ်ႈၵၼ်။ ပေႃး 37 သမ်ႉၵႂႃႇတူၵ်းၵဵဝ်ႇတၼင်းၼူၺ်ႇ တၼင်းၼူၺ်ႇတင်းၸၼီႇၼၼ်ႉ ပဵၼ်ဝၼ်းငဝ်ႈဝၼ်းပၢႆ သွင်ပီၼႆႉ ဢမ်ႇပေႃးလီၵၼ်ၼႃႇ။ ၵႆႉၵႆႉဝႆႈၽြႃး ၵႆႉၵေႃႈယူႇသတိ မီးသတိၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ။ ၶႃႈတေဢၢၼ်ႇၶေႃႈၵႂၢမ်းဢၼ်မီးၵူၼ်းၵေႃႉၼိုင်ႈ ဢွၵ်ႇမႃးပၼ်ၽွၼ်းလႄႈ ၶႃႈတိမ်ႇ ၶႃႈႁဝ်းပိၼ်ႇပဵၼ်လိၵ်ႈတႆးဝႆႉ ၶႅမ်ႉၶႃႈ။ မၼ်းဝႃႈ မႂ်ႇသုင်ပီမႂ်ႇၶႃႈ၊ ပီမႂ်ႇပီၼႆႉ ၶႃႈတေပၼ်ၽွၼ်း ပီႈၼွင်ႉၶဝ် ၵူၼ်းထွမ်ႇငိၼ်းတင်းလၢႆၶႃႈ။ ၶႃႈတေယွၼ်းသူးႁႂ်ႈ ပီမႂ်ႇပီၼႆႉ ပဵၼ်ပီဢွင်ႇမၢၼ် ပဵၼ်ပီၵျေႃႇ ပီသိူဝ်း ပဵၼ်ပီလၢပ်ႈလီ ၵူႈၵေႃႉၵူႈၵူၼ်းၶႃႈ။ ပဵၼ်ပီမီးငိုၼ်းမီးၶမ်း ငိုၼ်းလႆၼွင်း ထွင်းလႆမႃး ငိုၼ်းမႃးထိုင်မိုဝ်း ၶမ်းမႃးထိုင်မိုဝ်း လၢပ်ႈလီ ၵၢၼ်ငၢၼ်းလီ ၸၢတ်ႈပၢၼ်မီးတၢင်းၶိုၼ်ႈယႂ်ႇ ၵူႈၶိင်ႇၵူႈယၢမ်း ၵူႈဝၼ်း ၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ လီယဝ်ႉလီထႅင်ႈၼၼ်ႉသေၵမ်းၶႃႈ။ ၶႃႈတေပၼ်ၽွၼ်းၼႃႇ ဢူၺ်းၽွၼ်းၼႆႉၼႃႇၼေႃႈ ၶႃႈတေယွၼ်းသူးၽွၼ်း ပၼ်ဝႃႈ ၵေႃႉလႂ်လႄႈ ၼႃႈၵၢၼ် ပီၵၢႆႁဵတ်းပႆႇၶႅမ်ႉလႅပ်ႈ ပီၼႆႉႁႂ်ႈၶႅမ်ႉလႅပ်ႈသေၵမ်း။ ၵေႃႉလႂ်လႄႈ ၸဝ်ႈလႂ်လႄႈ ၼႃႈၵၢၼ် ပီၵၢႆႁဵတ်းပႆႇတၼ်းယဝ်ႉ ပီၼႆႉႁႂ်ႈယဝ်ႉလီငၢမ်းသေၵမ်း။ ပီၵၢႆႁဵတ်းၵႂႃႇလႄႈ ဢမ်ႇၶႅမ်ႉလႅပ်ႈ ပီၼႆႉႁႂ်ႈၶိုၼ်းမူၼ်ႉမႄး ႁႂ်ႈၶႅမ်ႉလႅပ်ႈသေၵမ်း။ ပီၵၢႆလႆႈမႃးဢမ်ႇပဵင်းၸႂ် ပီၼႆႉလၢႆးလႆႈႁႂ်ႈပဵင်းၸႂ်သေၵမ်း။ ပီၵၢႆပၢႆးယူႇလီဢမ်ႇၶႅမ်ႉလႄႈ ဢမ်ႇလႆႈႁဵတ်းမိူၼ်ဢူၵ်းမိူၼ်ၸႂ် ပီၼႆႉႁႂ်ႈပၢႆးယူႇလီၶႅမ်ႉ တင်းပီ ႁဵတ်းသင်ၵေႃႈလႆႈလီမိူၼ်ဢူၵ်းမိူၼ်ၸႂ် ၵူႈမဵဝ်းသေၵမ်း။ ၵၢၼ်ၵႃႉၵၢၼ်ၶၢႆ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ၼႃႈၵၢၼ်ဢၼ်ၸဝ်ႈၵဝ်ႇ ဝႃႇသၼႃႇပႃးလႄႈ ၶတ်းၸႂ်ႁဵတ်းမႃးတင်းႁိုင် ပႆႇဢွင်ႇပႆႇယဝ်ႉ ပႆႇၶႅမ်ႉၼၼ်ႉ ၶႃႈသူးတွင်းပၼ်ႁႂ်ႈပီၼႆႉ ပဵၼ်ပီဢွင်ႇ ပဵၼ်ပီၶႅမ်ႉ ပဵၼ်ပီယဝ်ႉတူဝ်ႈ တဵမ်ထူၼ်ႈ မိူၼ်ဢူၵ်းမိူၼ်ၸႂ်ၸဝ်ႈၵဝ်ႇသေၵမ်း။ ၶေႃႈၵႂၢမ်းမင်ႇၵလႃႇ ပုၼ်ႈတႃႇပီမႂ်ႇ ၼႂ်းပီၼႆႉ ၵွပ်ႈပိူဝ်ႈပဵၼ်ပီလီ 2024 လီတႄႉတႄႉၼႆလႄႈ ၶႃႈၵေႃႈဢဝ်ၶေႃႈၵႂၢမ်းလီ မႃးယွၼ်းသူးပၼ် ႁႂ်ႈဢၼ်ၽူႈထွမ်ႇငိၼ်းႁဝ်းၶဝ် မီးတၢင်းသိူဝ်းၸႂ် တူဝ်ၶျမ်းသႃႇ ၸႂ်ၶျမ်းသႃႇ ယေႃးၵႃႇ ယႃႇပေမီးသေမဵဝ်း။ ပေႃးပဵၼ်ယေႃးၵႃႇဝႆႉၵေႃႈ ႁႂ်ႈႁၢႆ ႁၢႆဝၼ်းႁၢႆၶိုၼ်းၼႆၼေႃႈ၊ ႁႂ်ႈႁၢႆသေၵမ်း။ ပေႃးဢမ်ႇပဵၼ်ယေႃးၵႃႇသင်ၵေႃႈ ယႃႇပေပဵၼ်ယေႃးၵႃႇသင်၊ ပေႃးပဵၼ်ဝႆႉၵေႃႈ ႁႂ်ႈႁၢႆဝႆးဝႆးသေၵမ်း။ ယွၼ်းႁႂ်ႈၸဝ်ႈပဵၼ်ၵူၼ်းမီးပၢႆးယူႇလီၶႅမ်ႉ ယူႇလီၵိၼ်ဝၢၼ် ၵႅၼ်ႇၶႅင် ႁႅင်းၶိုင်ႇ ၼၼ်ႉသေၵမ်း။ ယွၼ်းႁႂ်ႈၸဝ်ႈၵဝ်ႇပဵၼ်ၵူၼ်းမီးပိင်ႇၺႃႇ မေႃသင်ႇသွၼ်ပိူၼ်ႈ ဢွၼ်လီ ႁႂ်ႈပိူၼ်ႈလႆႈလီၸွမ်းၸဝ်ႈသေၵမ်း။ မိူဝ်ႈၸဝ်ႈၵဝ်ႇပဵၼ်ၵူၼ်းမီးယဝ်ႉ ႁႂ်ႈၽုၺ်ႇတိုဝ်ႉတၢင်းပၼ်ပိူၼ်ႈလႆႈမီးၸွမ်းၸဝ်ႈၽွင်ႈ။ မိူဝ်ႈၸဝ်ႈၵဝ်ႇပဵၼ်ၵူၼ်းဢွင်ႇမၢၼ်ယဝ်ႉ ႁႂ်ႈယႃႇဢွင်ႇမၢၼ်ၵေႃႉလဵဝ်၊ ႁႂ်ႈၽုၺ်ႇလၢတ်ႈ လွင်ႈလႆႈဢွင်ႇမၢၼ် ပၼ်ၵူၼ်းတင်းၼမ်လႆႈႁူႉဝႃႈ ႁဵတ်းသင်လႄႈၸဝ်ႈၵဝ်ႇဢွင်ႇမၢၼ်။ မိူၼ်ၼင်ႇၵူၼ်းၵေႃႉၼိုင်ႈ ပီၵၢႆ လႆႈၵႃႉၶၢႆ မီးဢမျၢတ်ႈ 400 လၢၼ်ႉဝၢတ်ႇ။ ပီၼႆႉ သင်ဝႃႈၸဝ်ႈၵႃႉၶၢႆလႄႈ မီးငိုၼ်းဢမျၢတ်ႈ ငွၵ်ႈငၢမ်းၼႃႇ ႁၢင်ႈလီ ဢွၵ်ႇယွတ်ႈ ဢွၵ်ႇမွၵ်ႇ ဢွၵ်ႇမႂ် မိူၼ်ၼင်ႇၶဝ်ၸိူင်ႉၼၼ်ၸိုင် ႁႂ်ႈလၢတ်ႈၼႄလွၵ်းလၢႆးႁဵတ်းပၼ်ႁဝ်းၽွင်ႈ၊ ႁႂ်ႈႁဝ်းလႆႈမၢၵ်ႈလႆႈမီးမိူၼ်ၵၼ်၊ ႁႂ်ႈလႆႈပႃးၵၼ်ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈလႆႈပႃးၵၼ်ၶိုၼ်ႈယႂ်ႇႁိူဝ်ႈႁိူင်း။ လွင်ႈၶတ်းၸႂ် လႄႈ လွင်ႈၵျေးၸူးတၢင်ႇ ဢမ်ႇလိုမ်းၵုင်ႇၵျေးၸူး။ ၵွပ်ႈပိူဝ်ႈၸိူင်ႉၼၼ် ယွၼ်းသူးပၼ် ႁႂ်ႈဢၼ်သိပ်းသၼ်ႇသႅၼ်ပိူင် ၵူႈလွင်ႈၵူႈမဵဝ်း လႆႈလီတိူဝ်းတွၼ်း ၸွမ်းပီမႂ်ႇၽိင်ႈၽႃႉ ပီမႂ်ႇလုမ်ႈၽႃႉသေၵမ်းၶႃႈ။ ပီမႂ်ႇလုမ်ႈၽႃႉ Happy New Year 2024 ၼႃႇၶႃႈ။ မႂ်ႇသုင်ၶႃႈ။ ဢေႃႈ ขอให้อาจารย์ร่ำรวยเงินทอง สุขภาพแข็งแรง มีความสุขมากๆ สาธุ สาธุ ค่ะ สาธุ ค่ะ ขอบคุณ ค่ะ ႁႂ်ႈသုၶၽၢပ်ႈၶႅင်ႁႅင်းမိူၼ်ၵၼ်ၶႃႈ၊ ႁႂ်ႈမီးၶႂၢမ်းသုၵ်ႉမၢၵ်ႈမၢၵ်ႈမိူၼ်ၵၼ်၊ ႁႂ်ႈလမ်ႈႁႂ်ႈရူၺ်းမိူၼ်ၵၼ်ၶႃႈၼေႃႈ။ ยินดี ค่ะ ขอบคุณ ค่ะ။ ၼႂ်းပီ တီႈႁဝ်းတေယူႇၵႂႃႇတၢင်းၼႃႈၼႆႉ ၼႂ်းပီၼႆႉၼႃႇ ၶၢဝ်းတၢင်း 6 လိူၼ် ပေႃးၶႂ်ႈမီးလွင်ႈလႅၵ်ႈလၢႆႈ ၶႅမ်ႉၶႅမ်ႉၼႃႇ၊ ပေႃးၶႂ်ႈမီးလွင်ႈလႅၵ်ႈလၢႆႈၶႅမ်ႉၶႅမ်ႉ ႁႂ်ႈႁၼ် လွင်ႈလႅၵ်ႈလၢႆႈ သိုဝ်ႈၼႃႈတၼ်းတႃ ႁင်းၽႂ်မၼ်းၼႃႇ။ ၶႃႈတေၼႄႉၼမ်းပၼ် တူဝ်ၼပ်ႉသၢမ်တူဝ်။ တူဝ်ၼပ်ႉသၢမ်တူဝ်ၼႆႉ လႅၵ်ႈပဵၼ်မၢႆၽူင်း လႅၵ်ႈပဵၼ်ၼမ်ႇပၢတ်ႈၽူင်း။ 782 ၶႃႈၼႃႈ 782။ သြႃႇႁဝ်းဝႃႈ မိူဝ်ႈၵူႈပွၵ်ႈၼႆႉ ၵူၼ်းၵူႈၵေႃႉ ႁူမ်ၸူမ်းၼႃႈ လႄႈၵၼ်ၸႂ်ႉ 789။ 789 ၼႆႉ မၼ်းလီတႄႉၼႃႈ မၼ်းလီတႄႉ ၵူၺ်းၵႃႈ မၼ်းလင် မၼ်းလီ လွင်ႈဢမ်ႇၼၢတ်ႈ ႁိူဝ်ႈႁိူင်းၽၢႆႇဢမ်ႇၼၢတ်ႈပႃႇရမီႇၼႃႈ ႁိူဝ်ႈႁိူင်းၽၢႆႇ မီးဢမ်ႇၼၢတ်ႈ မီးပႃႇရမီႇ ၼမ်ၵႂႃႇ။ ၵမ်းၼႆႉ ၵူၼ်းၵူႈၵေႃႉႁမ်ႉၼႃႈ ၵူၼ်းၵူႈၵေႃႉ ပေႃးႁဝ်းမႃးတူၺ်း ၵူၼ်းၵူႈၵေႃႉဝႃႈ ဢၼ်ႁဝ်းလူဝ်ႇၸႂ်ႉယူႇၵူႈဝၼ်း ၸႂ်ႉယူႇၵူႈဝၼ်း ဢၼ်ႁဝ်းလူဝ်ႇတိုဝ်းယူႇၵူႈဝၼ်းၼႆႉၵႃႈ သမ်ႉပဵၼ်ငိုၼ်း။ ပေႃးၸိူင်ႉၼၼ်ၵေႃႈ မိူဝ်ႈၼႆႉ ၶႃႈၵေႃႈတႅမ်ႈလူင်းၵႂႃႇ 782 ၼႃႈ 7828 ၼႆၵေႃႈလႆႈ 7824 ၼႆၵေႃႈလႆႈ 7826 ၼႆၵေႃႈလႆႈၼႃႈ 7828 ၼႆၵေႃႈလႆႈ။ ပေႃးဝႃႈ သင်ပဵၼ်လႆႈၼႃႈ သင်ပဵၼ်လႆႈ ၽူႈလႂ်ပွင်ပဵၼ်လႆႈၵေႃႈ သိုဝ်ႉၸႂ်ႉၸၢမ်းတူၺ်း။ ဢမဵဝ်းလီၼႆႉ ဢမ်ႇလႆႈၸႂ်ႉၶၢဝ်းယၢမ်းႁိုင်ၼႃႈ ဢမ်ႇလႆႈၸႂ်ႉၶၢဝ်းယၢမ်းႁိုင် ၸႂ်ႉၶၢဝ်းယၢမ်း 6 လိူၼ် သူၸဝ်ႈတေႁၼ်ဢၵျူဝ်းမၼ်း သူၸဝ်ႈတေႁၼ်ဢၵျူဝ်းၼႃႈ။ ပေႃးထၢမ်ဝႃႈ ၸႂ်ႉၵႂႃႇႁိုင်ႁိုင်လႆႈႁႃႉၼႆ လႆႈဢႃႈ။ ၸႂ်ႉ 3 ပီၵေႃႈလႆႈ ၸႂ်ႉ 6 ပီၵေႃႈလႆႈ ၸႂ်ႉၵႂႃႇႁိုင်ႁိုင်ၵေႃႈလႆႈ ၸႂ်ႉႁိုင်ၵေႃႈလႆႈယူႇ။ ၵူၺ်းၵႃႈ ပေႃးႁဝ်းၸႂ်ႉ ႁဝ်းတေႁၼ်ဢၵျူဝ်းဝႃႈ ႁဝ်းမီးငိုၼ်းၼမ် ၼမ်လိူဝ်ပီၵၢႆ ယွတ်ႈငိုၼ်းႁဝ်းၼမ်လိူဝ်ပီၵၢႆ ၶမ်းႁဝ်းၼမ်လိူဝ်ပီၵၢႆ ႁဝ်းတေႁၼ်ၸိူင်ႉၼၼ်။ ဢၼ်ၼႆႉၵေႃႈ သိုဝ်ႉတီႈလႂ်ၵေႃႈလႆႈ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ ၸမ်တီႈလႂ်ၵေႃႈ သိုဝ်ႉတီႈၼၼ်ႈ ယူႇတီႈ ၸဝ်ႈၵဝ်ႇ ပွင်ပဵၼ်လႆႈၵူၺ်းၶႃႈ။ ယိၼ်းၸူမ်းၶႃႈၼႃႈ။ 7 မူင်းတေၶိုင်ႈ ၶွပ်ႈၸႂ်ၶႃႈ။ ၶႃႈႁဝ်းလၢတ်ႈၵၼ်ၼႆၵူၺ်း မႃးၽူပ်ႉၵၼ်ထႅင်ႈၶႃႈၼႃႈ။ ယိၼ်းၸူမ်းၶႃႈ။ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။